ပဵၼ်လႆႈလႃႇ ဢေး ပူႇႁွမ်ဢိူၺ်း ပူႇႁွမ် ၼၢင်းယိင်းဝႃႈၼႆ တူဝ်လႂ် မေႃယူႇမေႃၵိၼ်ဢိူဝ်ႈ မႂ်းဝႃႈ မိူဝ်ႈၼႆႉၼႃႇ ပေႃးပဵၼ်မႃးၼႆ ၼၢင်းယိင်းႁဝ်းၵူၺ်း ဢဝ်တုၵ်ႉၶ။ သၢမ်ၽွင်း ဢေး သၢမ်ၽွင်း ဢေး ၼႆႉၵေႃႈ ၵႂႃႇလႂ်ထႅင်ႈ ၵေႃႈဢမ်ႇႁူႉၼႃႇ။ ႁိူဝ်ႉ ဢေး သၢမ်ၽွင်းမႂ်း။ ၵမ်းၼႆႉ ၵိၼ်ၼမ်ႉၽိတ်ႉဢွင်ႇတမႃႇၼမ်ၼႃႇႁိုဝ်ၵေႃႈဢမ်ႇႁူႉ ႁဵတ်းၵွင်ႇၵေႃႈၼၵ်းဝႆႉ ႁၢင်ႈၶႂ်ႈၼွၼ်းၸဝ်ႉဝႆႉ။ ဢဝ်ၼမ်ႉၽိတ်ႉဢွင်ႇတမႃႇ ႁဵတ်းၼႃႈတိူဝ်မၼ်းၵူၺ်းယူႇ။ ယိင်းၼႆႉ လၢတ်ႈသင်ၵေႃႈဢမ်ႇႁူႉ ႁူဝ်ၵႄႇႁူဝ်သၢႆးယဝ်ႉ။ ၵေႃႈႁႃႉ ၵေႃႈႁႃႉ ၼွၼ်းတီႈၸႂ်မႃးပၼ်လိၵ်ႈႁႃႉ။ ဢိူဝ်ႈ။ ထိုင်ပူႇၵၢင်ႉလူင်လုင်းလဵၵ်ႉၶႃႈ မီးတၢင်းလမ်ႇလွင်ႈႁႅင်းၼႃႇလႄႈ ပေႃးလႆႈၽိူၼ်လိၵ်ႈၼႆႉယဝ်ႉ ၶႅၼ်းတေႃႈမႃးၸူးၶႃႈၵမ်းလဵဝ်ၶႃႈ ပူႇၵၢင်ႉၼၼ်ႇတိ ဝႃႈၼမ်ႉတိုၼ်ႈ။ ပူႇၵၢင်ႉၼၼ်ႇတိၼႆႉတႄႉ တေမီးတၢင်းလမ်ႇလွင်ႈတႄႉတႄႉဢိူဝ်ႈၼႆ။ ၼႄႈ မႄႈသူ ႁဝ်းတေၵႂႃႇၵမ်းၼိုင်ႈ ထၢင်ႇတႄႉ ႁဝ်းတေလႆႈမႃးလိုၵ်ႉယူႇ။ သူၼွၼ်းပႂ်ႉထႃႈႁဝ်းလႄႈၼေႃႈ။ တီႈႁိူၼ်းၵေႃႈ မီးၵေႃႉလဵဝ်ဢႃႈ။ ပိူဝ်ႈႁဝ်းမီးသူမေႃၼွၼ်းၼေႃႈယဝ်ႉ။ တီႈၼႆႈလၢတ်ႈသင်ၵေႃႈဢမ်ႇႁူႉ။ ဢိူဝ်ႈ ႁဝ်းလႆႈၵႂႃႇၵွၼ်ႇၼႃႈ။ လုင်းၼၼ်ႇတိ ပဵၼ်သင်ၶႃႈလႃႇ။ ၵူၼ်းဝၢၼ်ႈႁဝ်းၵေႃႈ သမ်ႉမႃးၼင်ႈထၢၼ်ႇၼႆႉ။ ယိင်းသၢဝ်သွင်ၵေႃႉၼႆႉ ပႃးတွင်ႉလႆႈ 2 လိူၼ်ယဝ်ႉၶႃႈဢေႃႈ။ ႁႃး သွင်ၵေႃႉၵွၼ်ႇၶႃႈ။ ၸႂ်ႈၶႃႈယဝ်ႉ။ ပေႃးၸိူင်ႉၼၼ် ဢဝ်ဢၢပ်ႈပၼ်ၵၼ်သေၶႃႈလႄႈ။ ဢိူဝ်ႈ ၵူၼ်းၸၢႆးသမ်ႉပဵၼ်လုၵ်ႈၽႂ် သမ်ႉယူႇတီႈဝၢၼ်ႈလႂ်ၶႃႈလႃႇ လုင်းၼၼ်ႇတိ။ ၵေႃႉၼိုင်ႈတႄႉ ပဵၼ်လုၵ်ႈၸၢႆး။ ပဵၼ်လုၵ်ႈၸၢႆးၽႂ်ၶႃႈ။ ပဵၼ်လုၵ်ႈၸၢႆးလုင်းလဵၵ်ႉၶႃႈဢေႃႈ။ ႁိူဝ်ႉ။ ပေႃးၼၼ် ထႅင်ႈၼိုင်ႈၵေႃႉသမ်ႉ ပဵၼ်ဢူၺ်းၵေႃႉလုၵ်ႈၸၢႆးၶႃႈႁႃႉ။ ၸႂ်ႈၶႃႈယဝ်ႉ လုင်းလဵၵ်ႉ။ လုင်းၼၼ်ႇတိ ၸႂ်ႉၵူၼ်းဝၢၼ်ႈၶဝ်မိူဝ်းတႄႉလီၶႃႈယူႇ။ လွင်ႈၼႆႉတႄႉ ႁဝ်းလူဝ်ႇဢုပ်ႇၵၼ်လီလီၶႃႈဢိူဝ်ႈ။ ၵူၼ်းဝၢၼ်ႈၶဝ်တင်းသဵင်ႈ မိူဝ်ႈလဵဝ်ၼႆႉ ပူႇၵၢင်ႉဝၢၼ်ႈႁူၺ်ႈသိမ်ႇၵေႃႈ ၽႅဝ်မႃးယဝ်ႉ။ လွင်ႈၼႆႉမၼ်းပဵၼ်လွင်ႈယႂ်ႇ ႁဝ်းလူဝ်ႇလႆႈဢုပ်ႇၵၼ်လီလီ ဢွၼ်ၵၼ်ပွၵ်ႈမိူဝ်းႁိူၼ်းၽႂ်ႁိူၼ်းမၼ်းသေၵမ်း။ လၢၼ်ယိင်း လၢၼ်ယိင်းသမ်ႉဢမ်ႇလၢတ်ႈၼႄလုၵ်ႈၸၢႆးႁႃႉ။ လုၵ်ႈၸၢႆးလူး သမ်ႉလၢတ်ႈသင်လႃႇ။ မိူဝ်ႈဝၼ်းတင်းတႄႉ မၼ်းလၢတ်ႈဝႃႈ ပီႈလၢဝ် မိူဝ်ႈလႂ်ပီႈလၢဝ်တေမႃးဢဝ်မူႁွမ်လႃႇ။ မိူဝ်ႈလဵဝ် ပီႈတိုၵ်ႉၶိုၼ်းၸိုၼ်ႈၸူမ်ဝႆႉ ယင်းပႆႇသုတ်း။ ပီႈပႆႇၸၢင်ႈဢဝ်။ ပီႈၶႂ်ႈၼူဝ်ႇ ပႆႇၸႂ်ႈပၼ်ပီႈဢိတ်းၼႃႇ။ မူႁွမ်ၵူဝ်ၸပ်းတွင်ႉၶႃႈဢေႃႈ။ ပွၵ်ႈလဵဝ်ၵူၺ်း မၼ်းၸပ်းလႆႈလူး။ လၢၼ်ယိင်းၵေႃႉၼႆႉလူး ၸွမ်မိူင်းဢမ်ႇတိတ်းတေႃႇသင်မႃးႁႃႉ။ မၼ်းလၢတ်ႈဝႃႈ ပီႈ ၼွင်ႉႁၵ်ႉပီႈတၢၼ်ႇႁိုဝ်ၼႆ ယဝ်ႉဢမ်ႇၸႂ်ႈႁိုဝ်။ တၢင်းႁၵ်ႉဢမ်ႇၵႃး တူဝ်လႄႈၸႂ်ပၼ်ပီႈမူတ်းယဝ်ႉ။ ၵူၺ်းၵႃႈ ၸူဝ်ႈပီႈမိူဝ်းၵႂႃႇၼႆႉ ၵူဝ်တွင်ႉယႂ်ႇၵူၺ်းယဝ်ႉ။ ယႃႇပေမႆႈၸႂ်သင် ၸပ်းတွင်ႉမိူဝ်ႈလႂ် ပီႈတေၶိုၼ်းမႃးႁႃမိူဝ်ႈၼၼ်ႉ။ ဢၢႆႈ ႁဝ်းၵိၼ်လဝ်ႈ။ လီယဝ်ႉၼႃႇ ဢူၺ်းၵေႃႉ ၵေႃႈၵႃႈမီးမႆႈၵဝ်ဢႃႈ။ ၵဝ်မႆႈ သွင်ၵေႃႉႁဝ်း မႃးၵႃႈပၢၼ်မိူဝ်ႈလဵဝ် ပဵၼ်ၵႃႈပၢၼ်သွင်ၵေႃႉဢမ်ႇၸႂ်ႈ။ မႂ်းတူၺ်းဢဝ် ၵူၼ်းပုမ်လူင် ၵူၼ်းပႃးတွင်ႉၼႆႉ ပေႃးပုမ်လူင်ၵေႃႈ ပုမ်လူင်သွင်ၵေႃႉၼၼ်ႉၼႃႇ။ ၸိူင်ႉၼႆၼႃႇ မီးတႃလူဝ်ႇမေႃတူၺ်း ႁႃၸူႉလူဝ်ႇမေႃလိူၵ်ႈ မႅၼ်ႈႁႅၼ်ႇ မေႃယူႇမေႃၵိၼ်ဢဝ်။ ႁိူၺ်း လွၼ်ႉသွင်ၵေႃႉမႃးၼႆႉလူး။ ဢၢႆႈ မႃးတူပ်းမိုဝ်းတူၺ်းလူး။ မႂ်းလူး တူပ်းတူၺ်းၽၢႆႇလဵဝ်လူး။ ပၢင်ၵေႃႈ ႁိုဝ်လႆႈၶႃႈလႃႇ။ ၸိူင်ႉၼႆယဝ်ႉ ဢီႈသင်ၵေႃႈ မၼ်းဢမ်ႇၸႂ်ႈယွၼ်ႉၽၢႆႇလဵဝ်။ သူၸိူဝ်းၼႆႉ ဢီႈသင်ၵေႃႈဝႃႈ ယွၼ်ႉပိူဝ်ႈၼၢင်းယိင်း ယွၼ်ႉပိူဝ်ႈၼၢင်းယိင်း။ ဝႃႈတူၺ်းထႅင်ႈပွၵ်ႈလူး ၵဝ်တေၸႂ်ႉပူႇၵၢင်ႉၺွပ်းသူသႂ်ႇထၢင်ႇၼႆႉ။ ဢဝ်ၶႃႈ ဢဝ်ၶႃႈ ဝႃႈၶႃႈ။ ဢေႃႈ ပေႃႈ ၽႅဝ်မႃးၶႃႈလႃႈၶႃႈၼႆႉ။ တေမႃးၵေႃႈ သမ်ႉပေႃႈၶဝ်လုၵ်ႉမႃးတၢင်းၶႃႈ ပေႃႈ။ ပေႃႈ လုင်း ႁဵတ်းသင်ၼႃႇ သဵင်ပီႈမႃးယိုၼ်ႈၶႃႈ။ ပဵၼ်သင်ၶႃႈၼႆႉ။ လုၵ်ႈၸၢႆး လုၵ်ႈလႄႈမူႇႁွမ် ပူၼ်ႉပႅၼ်ၵၼ်ယဝ်ႉၼႆ ပေႃႈႁူႉယူႇ။ မိူဝ်ႈလဵဝ် မူႇႁွမ်ၸပ်းတွင်ႉယဝ်ႉ 2 လိူၼ်ၼႆ လုၵ်ႈၸွင်ႇႁူႉ။ ယိင်းၸၢမ်ၽွင်းၵေႃႈ ပႃးတွင်ႉဝႆႉလုၵ်ႈၸွမ်မိူင်းဢိူဝ်ႈ။ လုၵ်ႈၸၢႆး လုၵ်ႈၸၢႆးလူဝ်ႇမိူဝ်းဢဝ်ပုၼ်ႈၽွၼ်းဢိူဝ်ႈ။ ပေႃႈ ၶႃႈၶိုၼ်ႈၸၼ်ႉၸွမ်တူဝ်ပႆႇယဝ်ႉ ၶႃႈတေႁဵတ်းႁိုဝ်မိူဝ်း။ လုၵ်ႈၸၢႆး ဝူၼ်ႉတူၺ်းလီလီလႄႈလူး။ ၶႃႈဢမ်ႇဢဝ်လႆႈၶႃႈပေႃႈ။ တီႈၼႂ်းတွင်ႉမၼ်းၼႃႇ ၸွင်ႇမၼ်းၸႂ်ႈလုၵ်ႈၶႃႈတႄႉတႄႉႁိုဝ် ၶႃႈဢမ်ႇႁူႉ။ ၶႃႈဢမ်ႇမိူဝ်းၶႃႈ ၶႃႈဢမ်ႇဢဝ်။ ဢၢႆႈလႃႇၵွၼ်း ဢဝ်သူင်ႇဝႆႉမႃးၶိုၼ်ႈၸၼ်ႉၸွမ်ၼႆႉ တင်းမေႃမႆႈမေႃလႅၼ်ပႃးၵူၺ်းဢႃႈ။ ပေႃးမႂ်းဢမ်ႇၶႂ်ႈဢဝ်ပုၼ်ႈၽွၼ်း မႂ်းၼွၼ်းၸွမ်းပိူၼ်ႈႁဵတ်းသင်။ မႂ်းယႃႉၸၢတ်ႈပၼ်ပိူၼ်ႈႁဵတ်းသင်။ ၶေႃႈၵေႃႈမႂ်းလၢတ်ႈၼိုင်ႈၶေႃႈၼႆႉ တိူဝ်ႉပိူၼ်ႈၵႃႈႁိုဝ်ၼႆ ၸွင်ႇမႂ်းႁူႉ။ ႁဵတ်းသင်မႂ်းဢမ်ႇၸႂ်ႈတိုဝ်းထူင်ယၢင်ႇ မႂ်းယူႇၸၼ်ႉၸွမ်ၼၼ်ႉၼႆ မႂ်းဢမ်ႇႁူႉႁႃႉ။ ၵေႃႈၵဝ်ယူႇဝၢၼ်ႈၼႆႉ ၵဝ်ႁူႉၼႆ။ မိူဝ်ႈလဵဝ် ယွၼ်ႉမႂ်းသေ ပိူၼ်ႈလႆႈၸပ်းတွင်ႉဝႆႉယဝ်ႉ။ မႂ်းဢမ်ႇၸႂ်ႈၽူႈၸၢႆးဢႃႈ၊ မႂ်းဝူၼ်ႉတူၺ်းပႆႇၼင်ႇၼႆလူး။ မိူဝ်ႈလဵဝ် မၼ်းတေလႆႈသိုပ်ႇယူႇၵႂႃႇၼႂ်းၵႄႈၵၢင်ပိူင်ၸိူင်ႉႁိုဝ်။ တေလႆႈၼႃႈလဵၵ်ႉၵႂႃႇတေႃႇၸူးႁႃႉ။ မိူဝ်ႈလဵဝ် ဝူၼ်ႉဝၢၼ်ႈၼမ်ႉတိုင်ႇၶဝ်တင်းၼမ်ၵေႃႈ ႁႂ်ႈလိုပ်ႈၶဝ်သွင်ၵေႃႉဢွၵ်ႇဝၢၼ်ႈယဝ်ႉဢိူဝ်ႈ။ လုၵ်ႈၸၢႆး ၽူႈၸၢႆးဢၼ်ဝႃႈၼႆႉ လူဝ်ႇမေႃပုၼ်ႈၽွၼ်းဢၼ်ႁဝ်းႁဵတ်းဝႆႉၼၼ်ႉဢိူဝ်ႈ။ လုၵ်ႈဢၼ်မီးၼႂ်းတွင်ႉမူႇႁွမ်ၼၼ်ႉ ပဵၼ်လုၵ်ႈလုၵ်ႈၸၢႆးဢိူဝ်ႈ၊ ပဵၼ်လၢၼ်ပေႃႈဢိူဝ်ႈ၊ ပဵၼ်ၶိူဝ်းႁဝ်းဢိူဝ်ႈ။ လုၵ်ႈဢွၼ်ႇဢၼ်တေၵိူတ်ႇမႃးၼၼ်ႉ ၵူဝ်မၼ်းပဵၼ်လုၵ်ႈၽၢၼ်ပေႃႈဢိူဝ်ႈလူး။ မၼ်းတေလႆႈၼႃႈလဵၵ်ႉၵႃႈႁိုဝ်။ လုၵ်ႈၵႂႃႇဝူၼ်ႉတူၺ်းလီလီလူး။ ၸၼ်ႉၸွမ်ဢၼ်ဝႃႈၼၼ်ႉ တႄႇၼႃႈႁိူၼ်းယဝ်ႉၵေႃႈ သိုပ်ႇၶိုၼ်ႈထႅင်ႈၵေႃႈလႆႈယူႇ၊ သိုပ်ႇႁဵၼ်းထႅင်ႈၵေႃႈလႆႈယူႇလူး။ ပေႃႈလၢတ်ႈၼႆႉ လုၵ်ႈပွင်ႇၸႂ်ယူႇႁႃႉ။ ၶႃႈပေႃႈ၊ မိူဝ်ႈၵႆႈ လုၵ်ႈၸၢႆးၵႆႉၵူဝ်ဝႆႉဝႃႈ ၵူဝ်ဢမ်ႇလႆႈသိုပ်ႇၶိုၼ်ႈၸၼ်ႉၸွမ်။ လုၵ်ႈၸၢႆးဝူၼ်ႉၽိတ်းၵႆၶႃႈ။ ပေႃးဝႃႈတႄႉမၼ်း လုၵ်ႈႁၵ်ႉႁွမ်ၶႃႈပေႃႈ။ ၶေႃႈမၼ်းဢီးၼိုင်ႈၶႃႈပေႃႈ။ ဢိူဝ်ႈ လုၵ်ႈပေႃးပွင်ႇၸႂ်ၵေႃႈလီယဝ်ႉၼႃႇ။ ပေႃးၶိုၼ်းမိူဝ်းပေႃႈ။ ဢိူဝ်ႈ ၵမ်းၵမ်း ႁဝ်းလူဝ်ႇၵႂႃႇႁွင်ႉၸွမ်မိူင်းထႅင်ႈၵွၼ်ႇ ဢိူဝ်ႈလႃႇၵွၼ်ႇ။ ဢိူဝ်ႈ ၸွမ်မိူင်းယူႇၶႃႈလုင်း။ ၸွမ်မိူင်းဢွၵ်ႇၼွၵ်ႈမိူင်းၵေႃႈ မီး 10 ဝၼ်းပၢႆၶႃႈ။ ဢၢႆႈ မၼ်းပဵၼ်သင်ၼႆႉ ဝၼ်းမိူဝ်ႈၼႆႉ ပီႈမႃးငဝ်။ ၵဝ်တေလႆႈၵႂႃႇၼွၵ်ႈမိူင်းယဝ်ႉတႄႉၵေႃႈ။ ႁႃး ၸွမ်မိူင်းတိုၵ်ႉပႆႇယဝ်ႉ မႂ်းတေလီၵႂႃႇလႃႇ။ ပေႃႈတင်းမႄႈၶဝ် တေၵႂႃႇယူႇမိူင်းၼွၵ်ႈယဝ်ႉဢိူဝ်ႈ။ တီႈၼၼ်ႈ ဢမ်ႇမီးၵူၼ်းလုမ်းလႃးၶဝ် ၵဝ်တေၸွမ်းၵႂႃႇလုမ်းလႃးၶဝ် တီႈမိူင်းၼွၵ်ႈဢိူဝ်ႈတႄႉၵေႃႈ။ ၸမ်ၽွင်းမႂ်းလူး မႂ်းတေႁဵတ်းႁိုဝ်။ ၸမ်ၽွင်းၵေႃႈ ၵဝ်ႁၵ်ႉတႄႉတႄႉယူႇ။ ၵူၺ်းၵႃႈ မိူဝ်ႈလဵဝ်တႄႉ ပႆႇၸၢင်ႈႁဵတ်းၸိူင်ႉႁိုဝ်။ မႂ်းမွၵ်ႇပၼ်မၼ်းသေလႄႈ ဢမ်ႇႁိုင်ၵဝ်တေၶိုၼ်းမႃးႁႃမၼ်းယူႇၼႆ။ ဢိူဝ်ႈ တေႁဵတ်းၸိူင်ႉႁိုဝ်ယဝ်ႉလႃႇ လုင်းလဵၵ်ႉ။ မိူဝ်ႈလဵဝ် ပီႈတိုၵ်ႉၶိုၼ်ႈၸၼ်ႉၸွမ်ဝႆႉ ယင်းပႆႇသုတ်း။ ပီႈပႆႇၸၢင်ႈဢဝ်။ ပီႈၶႂ်ႈၼွင်ႉ ပႆႇၸႂ်ပၼ်ပီႈဢိတ်းၼႃႇ။ ပွႆႇၸႂ်လွတ်ႈလႅဝ်း ပွႆႇၸႂ်လွတ်ႈလႅဝ်း။ ႁူဝ်ၸႂ်ပိူင်တႃႁၵ်ႉသူ ဢမ်ႇၸႂ်ႈႁၵ်ႉၸႅတ်ႈၸၢင်ႇ ၼႅင်ႇၸႂ်ၵွပ်ႈၵူၺ်းလႆႈ ပဵၼ်တၢင်းမႆႈၸႂ်။ ႁူဝ်မီးသဵၼ်ႈတၢင်းတႃ တေၶွႆႈၶိုၼ်းၵၼ် တိုၵ်ႉမဝ်တၢင်းႁၵ်ႉ မႂ်းပၼ်မႃး လပ်းလင်ယုမ်ႇၶူဝ်ၼၼ်ႉ ယဵၼ်ပဵၼ် ၵပ်း ဢူၵ်း ပီႈပႆႇၸၢင်ႈဢဝ်။ ပီႈၶႂ်ႈၼွင်ႉ ပႆႇၸႂ်ပၼ်ပီႈဢိတ်းၼႃႇ။ သဵၼ်ႈၵၼ်ဢမ်ႇလႆႈ ၽၢႆႇၼမ်ႉတႃၼွင်ႉ တိုၵ်ႉမၼ်းယွႆႈၼမ်ႉတႃၽႄႈတၢင်း ပွႆႇၸႂ်လွတ်ႈလႅဝ်း။ လုၵ်ႈၸၢႆး တေပွင်ၶဝ်ၸွမ်မိူင်းလႆႈၸိူင်ႉႁိုဝ်။ ဢေႃႈ ၵမ်းၶႃႈပေႃႈ ၶႃႈႁူႉၶႃႈ။ ၶႃႈတေလၢတ်ႈမၼ်းတီႈလဵပ်ႈဝီႇၶျႅတ်ႉပႆၶႃႈပေႃႈ။ ဢိူဝ်ႈ လၢတ်ႈၼႄလွင်ႈတၢင်းမၼ်းမူတ်းသေ ၸႂ်ႉမၼ်းမႃးၵမ်းလဵဝ်လႄႈ။ ၶႃႈ ၶႃႈ။ ဢိူဝ်ႈ ၵႃးမႂ်းၼႆႉ ၵမ်းၵမ်းပဵၼ်လၢႆလၢႆၼွင်ႉ။